ၵ တၢင်ႇ တ ၽႅတ်း ၵိတ်။ ၵ တၢင်ႇ တ ၽႅတ်း ယၵ်း ၵိတ်ႇ။ ၵ တၢင်ႇ တ ၽႅတ်း ယၵ်းၸမ်ႈ ၵိတ်ႈ။ ၵ တၢင်ႇ တ ၽႅတ်း ၸမ်ႈၼႃႈ ၵိတ်း။ ၵ တၢင်ႇ တ ၽႅတ်း ၸမ်ႈတႂ်ႈ ၵိတ်ႉ။ ၵ တၢင်ႇ တ ၽႅတ်း ယၵ်းၶိုၼ်ႈ ၵိတ်ႊ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းၸၢႆးမွင်ႇၼႆႉၶႃႈၼေႃႈ ၵေႃႈတေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈႁဝ်းလႆႈသွၼ်ဝႆႉၼၼ်ႉၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေပဵၼ်ၵၼ်ထီႉ 43 ၼႆႉၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉၼၼ် ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တၢင်ႇ တ ၽႅတ်းၼႆႉၶႃႈၼေႃႈ ၵၼ်ထီႉ 43 ၼႆႉၶႃႈၼေႃႈ။ ယဝ်ႉၵေႃႈတေမီး ဢေ တၢင်ႇ တ ၽႅတ်းၼႆႉၶႃႈၼေႃႈ ၼႂ်းၵၼ်ထီႉ 43 ၼႆႉၼႆႉၶႃႈ။ လဵပ်ႈႁဵၼ်းၸွမ်းၵၼ်ၶႃႈ။ ၵ တၢင်ႇ တ ၽႅတ်း ၵိတ်။ ၵ တၢင်ႇ တ ၽႅတ်း ယၵ်း ၵိတ်ႇ။ ၵ တၢင်ႇ တ ၽႅတ်း ယၵ်းၸမ်ႈ ၵိတ်ႈ။ ၵ တၢင်ႇ တ ၽႅတ်း ၸမ်ႈၼႃႈ ၵိတ်း။ ၵ တၢင်ႇ တ ၽႅတ်း ၸမ်ႈတႂ်ႈ ၵိတ်ႉ။ ၵ တၢင်ႇ တ ၽႅတ်း ယၵ်းၶိုၼ်ႈ ၵိတ်ႊ။ ၵိတ် ၵိတ်ႇ ၵိတ်ႈ ၵိတ်း ၵိတ်ႉ ၵိတ်ႊ။ ၶ တၢင်ႇ တ ၽႅတ်း ၶိတ်။ ၶ တၢင်ႇ တ ၽႅတ်း ယၵ်း ၶိတ်ႇ။ ၶ တၢင်ႇ တ ၽႅတ်း ယၵ်းၸမ်ႈ ၶိတ်ႈ။ ၶ တၢင်ႇ တ ၽႅတ်း ၸမ်ႈၼႃႈ ၶိတ်း။ ၶ တၢင်ႇ တ ၽႅတ်း ၸမ်ႈတႂ်ႈ ၶိတ်ႉ။ ၶ တၢင်ႇ တ ၽႅတ်း ယၵ်းၶိုၼ်ႈ ၶိတ်ႊ။ ၶိတ် ၶိတ်ႇ ၶိတ်ႈ ၶိတ်း ၶိတ်ႉ ၶိတ်ႊ။ င တၢင်ႇ တ ၽႅတ်း ငိတ်။ င တၢင်ႇ တ ၽႅတ်း ယၵ်း ငိတ်ႇ။ င တၢင်ႇ တ ၽႅတ်း ယၵ်းၸမ်ႈ ငိတ်ႈ။ င တၢင်ႇ တ ၽႅတ်း ၸမ်ႈၼႃႈ ငိတ်း။ င တၢင်ႇ တ ၽႅတ်း ၸမ်ႈတႂ်ႈ ငိတ်ႉ။ င တၢင်ႇ တ ၽႅတ်း ယၵ်းၶိုၼ်ႈ ငိတ်ႊ။ ငိတ် ငိတ်ႇ ငိတ်ႈ ငိတ်း ငိတ်ႉ ငိတ်ႊ။ ၸ တၢင်ႇ တ ၽႅတ်း ၸိတ်။ ၸ တၢင်ႇ တ ၽႅတ်း ယၵ်း ၸိတ်ႇ။ ၸ တၢင်ႇ တ ၽႅတ်း ယၵ်းၸမ်ႈ ၸိတ်ႈ။ ၸ တၢင်ႇ တ ၽႅတ်း ၸမ်ႈၼႃႈ ၸိတ်း။ ၸ တၢင်ႇ တ ၽႅတ်း ၸမ်ႈတႂ်ႈ ၸိတ်ႉ။ ၸ တၢင်ႇ တ ၽႅတ်း ယၵ်းၶိုၼ်ႈ ၸိတ်ႊ။ ၸိတ် ၸိတ်ႇ ၸိတ်ႈ ၸိတ်း ၸိတ်ႉ ၸိတ်ႊ။ သ တၢင်ႇ တ ၽႅတ်း သိတ်။ သ တၢင်ႇ တ ၽႅတ်း ယၵ်း သိတ်ႇ။ သ တၢင်ႇ တ ၽႅတ်း ယၵ်းၸမ်ႈ သိတ်ႈ။ သ တၢင်ႇ တ ၽႅတ်း ၸမ်ႈၼႃႈ သိတ်း။ သ တၢင်ႇ တ ၽႅတ်း ၸမ်ႈတႂ်ႈ သိတ်ႉ။ သ တၢင်ႇ တ ၽႅတ်း ယၵ်းၶိုၼ်ႈ သိတ်ႊ။ သိတ် သိတ်ႇ သိတ်ႈ သိတ်း သိတ်ႉ သိတ်ႊ။ တ တၢင်ႇ တ ၽႅတ်း တိတ်။ တ တၢင်ႇ တ ၽႅတ်း ယၵ်း တိတ်ႇ။ တ တၢင်ႇ တ ၽႅတ်း ယၵ်းၸမ်ႈ တိတ်ႈ။ တ တၢင်ႇ တ ၽႅတ်း ၸမ်ႈၼႃႈ တိတ်း။ တ တၢင်ႇ တ ၽႅတ်း ၸမ်ႈတႂ်ႈ တိတ်ႉ။ တ တၢင်ႇ တ ၽႅတ်း ယၵ်းၶိုၼ်ႈ တိတ်ႊ။ တိတ် တိတ်ႇ တိတ်ႈ တိတ်း တိတ်ႉ တိတ်ႊ။ ထ တၢင်ႇ တ ၽႅတ်း ထိတ်။ ထ တၢင်ႇ တ ၽႅတ်း ယၵ်း ထိတ်ႇ။ ထ တၢင်ႇ တ ၽႅတ်း ယၵ်းၸမ်ႈ ထိတ်ႈ။ ထ တၢင်ႇ တ ၽႅတ်း ၸမ်ႈၼႃႈ ထိတ်း။ ထ တၢင်ႇ တ ၽႅတ်း ၸမ်ႈတႂ်ႈ ထိတ်ႉ။ ထ တၢင်ႇ တ ၽႅတ်း ယၵ်းၶိုၼ်ႈ ထိတ်ႊ။ ထိတ် ထိတ်ႇ ထိတ်ႈ ထိတ်း ထိတ်ႉ ထိတ်ႊ။ ၼ တၢင်ႇ တ ၽႅတ်း ၼိတ်။ ၼ တၢင်ႇ တ ၽႅတ်း ယၵ်း ၼိတ်ႇ။ ၼ တၢင်ႇ တ ၽႅတ်း ယၵ်းၸမ်ႈ ၼိတ်ႈ။ ၼ တၢင်ႇ တ ၽႅတ်း ၸမ်ႈၼႃႈ ၼိတ်း။ ၼ တၢင်ႇ တ ၽႅတ်း ၸမ်ႈတႂ်ႈ ၼိတ်ႉ။ ၼ တၢင်ႇ တ ၽႅတ်း ယၵ်းၶိုၼ်ႈ ၼိတ်ႊ။ ၼိတ် ၼိတ်ႇ ၼိတ်ႈ ၼိတ်း ၼိတ်ႉ ၼိတ်ႊ။ ပ တၢင်ႇ တ ၽႅတ်း ပိတ်။ ပ တၢင်ႇ တ ၽႅတ်း ယၵ်း ပိတ်ႇ။ ပ တၢင်ႇ တ ၽႅတ်း ယၵ်းၸမ်ႈ ပိတ်ႈ။ ပ တၢင်ႇ တ ၽႅတ်း ၸမ်ႈၼႃႈ ပိတ်း။ ပ တၢင်ႇ တ ၽႅတ်း ၸမ်ႈတႂ်ႈ ပိတ်ႉ။ ပ တၢင်ႇ တ ၽႅတ်း ယၵ်းၶိုၼ်ႈ ပိတ်ႊ။ ပိတ် ပိတ်ႇ ပိတ်ႈ ပိတ်း ပိတ်ႉ ပိတ်ႊ။ ၽ တၢင်ႇ တ ၽႅတ်း ၽိတ်။ ၽ တၢင်ႇ တ ၽႅတ်း ယၵ်း ၽိတ်ႇ။ ၽ တၢင်ႇ တ ၽႅတ်း ယၵ်းၸမ်ႈ ၽိတ်ႈ။ ၽ တၢင်ႇ တ ၽႅတ်း ၸမ်ႈၼႃႈ ၽိတ်း။ ၽ တၢင်ႇ တ ၽႅတ်း ၸမ်ႈတႂ်ႈ ၽိတ်ႉ။ ၽ တၢင်ႇ တ ၽႅတ်း ယၵ်းၶိုၼ်ႈ ၽိတ်ႊ။ ၽိတ် ၽိတ်ႇ ၽိတ်ႈ ၽိတ်း ၽိတ်ႉ ၽိတ်ႊ။ မ တၢင်ႇ တ ၽႅတ်း မိတ်။ မ တၢင်ႇ တ ၽႅတ်း ယၵ်း မိတ်ႇ။ မ တၢင်ႇ တ ၽႅတ်း ယၵ်းၸမ်ႈ မိတ်ႈ။ မ တၢင်ႇ တ ၽႅတ်း ၸမ်ႈၼႃႈ မိတ်း။ မ တၢင်ႇ တ ၽႅတ်း ၸမ်ႈတႂ်ႈ မိတ်ႉ။ မ တၢင်ႇ တ ၽႅတ်း ယၵ်းၶိုၼ်ႈ မိတ်ႊ။ မိတ် မိတ်ႇ မိတ်ႈ မိတ်း မိတ်ႉ မိတ်ႊ။ ယ တၢင်ႇ တ ၽႅတ်း ယိတ်။ ယ တၢင်ႇ တ ၽႅတ်း ယၵ်း ယိတ်ႇ။ ယ တၢင်ႇ တ ၽႅတ်း ယၵ်းၸမ်ႈ ယိတ်ႈ။ ယ တၢင်ႇ တ ၽႅတ်း ၸမ်ႈၼႃႈ ယိတ်း။ ယ တၢင်ႇ တ ၽႅတ်း ၸမ်ႈတႂ်ႈ ယိတ်ႉ။ ယ တၢင်ႇ တ ၽႅတ်း ယၵ်းၶိုၼ်ႈ ယိတ်ႊ။ ယိတ် ယိတ်ႇ ယိတ်ႈ ယိတ်း ယိတ်ႉ ယိတ်ႊ။ လ တၢင်ႇ တ ၽႅတ်း လိတ်။ လ တၢင်ႇ တ ၽႅတ်း ယၵ်း လိတ်ႇ။ လ တၢင်ႇ တ ၽႅတ်း ယၵ်းၸမ်ႈ လိတ်ႈ။ လ တၢင်ႇ တ ၽႅတ်း ၸမ်ႈၼႃႈ လိတ်း။ လ တၢင်ႇ တ ၽႅတ်း ၸမ်ႈတႂ်ႈ လိတ်ႉ။ လ တၢင်ႇ တ ၽႅတ်း ယၵ်းၶိုၼ်ႈ လိတ်ႊ။ လိတ် လိတ်ႇ လိတ်ႈ လိတ်း လိတ်ႉ လိတ်ႊ။ ဝ တၢင်ႇ တ ၽႅတ်း ဝိတ်။ ဝ တၢင်ႇ တ ၽႅတ်း ယၵ်း ဝိတ်ႇ။ ဝ တၢင်ႇ တ ၽႅတ်း ယၵ်းၸမ်ႈ ဝိတ်ႈ။ ဝ တၢင်ႇ တ ၽႅတ်း ၸမ်ႈၼႃႈ ဝိတ်း။ ဝ တၢင်ႇ တ ၽႅတ်း ၸမ်ႈတႂ်ႈ ဝိတ်ႉ။ ဝ တၢင်ႇ တ ၽႅတ်း ယၵ်းၶိုၼ်ႈ ဝိတ်ႊ။ ဝိတ် ဝိတ်ႇ ဝိတ်ႈ ဝိတ်း ဝိတ်ႉ ဝိတ်ႊ။ ႁ တၢင်ႇ တ ၽႅတ်း ႁိတ်။ ႁ တၢင်ႇ တ ၽႅတ်း ယၵ်း ႁိတ်ႇ။ ႁ တၢင်ႇ တ ၽႅတ်း ယၵ်းၸမ်ႈ ႁိတ်ႈ။ ႁ တၢင်ႇ တ ၽႅတ်း ၸမ်ႈၼႃႈ ႁိတ်း။ ႁ တၢင်ႇ တ ၽႅတ်း ၸမ်ႈတႂ်ႈ ႁိတ်ႉ။ ႁ တၢင်ႇ တ ၽႅတ်း ယၵ်းၶိုၼ်ႈ ႁိတ်ႊ။ ႁိတ် ႁိတ်ႇ ႁိတ်ႈ ႁိတ်း ႁိတ်ႉ ႁိတ်ႊ။ ဢ တၢင်ႇ တ ၽႅတ်း ဢိတ်။ ဢ တၢင်ႇ တ ၽႅတ်း ယၵ်း ဢိတ်ႇ။ ဢ တၢင်ႇ တ ၽႅတ်း ယၵ်းၸမ်ႈ ဢိတ်ႈ။ ဢ တၢင်ႇ တ ၽႅတ်း ၸမ်ႈၼႃႈ ဢိတ်း။ ဢ တၢင်ႇ တ ၽႅတ်း ၸမ်ႈတႂ်ႈ ဢိတ်ႉ။ ဢ တၢင်ႇ တ ၽႅတ်း ယၵ်းၶိုၼ်ႈ ဢိတ်ႊ။ ဢိတ် ဢိတ်ႇ ဢိတ်ႈ ဢိတ်း ဢိတ်ႉ ဢိတ်။ ဢၼ်ၼႆႉၵေႃႈ တေပဵၼ် တၢင်ႇ တ ၽႅတ်း ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်း ဢေ တၢင်ႇ တ ၽႅတ်း ၼႆၶႃႈၼေႃႈ။ ၵ ဢေ တၢင်ႇ တ ၽႅတ်း ၵဵတ်။ ၵ ဢေ တၢင်ႇ တ ၽႅတ်း ယၵ်း ၵဵတ်ႇ။ ၵ ဢေတၢင်ႇ တၽႅတ်ႈ ယၵ်းၸမ်ႈ ၵဵတ်ႈ၊ ၵ ဢေတၢင်ႇ တၽႅတ်ႈ ၸမ်ႈၼႃႈ ၵဵတ်း၊ ၵ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၵဵတ်ႉ၊ ၵ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၵဵတ်ႊ။ ၵဵတ် ၵဵတ်ႇ ၵဵတ်ႈ ၵဵတ်း ၵဵတ်ႉ ၵဵတ်ႊ။ ၶ ဢေတၢင်ႇ တၽႅတ်ႈ ၶဵတ်၊ ၶ ဢေတၢင်ႇ တၽႅတ်ႈ ယၵ်း ၶဵတ်ႇ၊ ၶ ဢေတၢင်ႇ တၽႅတ်ႈ ယၵ်းၸမ်ႈ ၶဵတ်ႈ၊ ၶ ဢေတၢင်ႇ တၽႅတ်ႈ ၸမ်ႈၼႃႈ ၶဵတ်း၊ ၶ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၶဵတ်ႉ၊ ၶ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၶဵတ်ႊ။ ၶဵတ် ၶဵတ်ႇ ၶဵတ်ႈ ၶဵတ်း ၶဵတ်ႉ ၶဵတ်ႊ။ င ဢေတၢင်ႇ တၽႅတ်ႈ ငဵတ်၊ င ဢေတၢင်ႇ တၽႅတ်ႈ ယၵ်း ငဵတ်ႇ၊ င ဢေတၢင်ႇ တၽႅတ်ႈ ယၵ်းၸမ်ႈ ငဵတ်ႈ၊ င ဢေတၢင်ႇ တၽႅတ်ႈ ၸမ်ႈၼႃႈ ငဵတ်း၊ င ဢေတၢင်ႇ တၽႅတ်ႈ ၸမ်ႈတႂ်ႈ ငဵတ်ႉ၊ င ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ငဵတ်ႊ။ ငဵတ် ငဵတ်ႇ ငဵတ်ႈ ငဵတ်း ငဵတ်ႉ ငဵတ်ႊ။ ၸ ဢေတၢင်ႇ တၽႅတ်ႈ ၸဵတ်၊ ၸ ဢေတၢင်ႇ တၽႅတ်ႈ ယၵ်း ၸဵတ်ႇ၊ ၸ ဢေတၢင်ႇ တၽႅတ်ႈ ယၵ်းၸမ်ႈ ၸဵတ်ႈ၊ ၸ ဢေတၢင်ႇ တၽႅတ်ႈ ၸမ်ႈၼႃႈ ၸဵတ်း၊ ၸ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၸဵတ်ႉ၊ ၸ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၸဵတ်ႊ။ ၸဵတ် ၸဵတ်ႇ ၸဵတ်ႈ ၸဵတ်း ၸဵတ်ႉ ၸဵတ်ႊ။ သ ဢေတၢင်ႇ တၽႅတ်ႈ သဵတ်၊ သ ဢေတၢင်ႇ တၽႅတ်ႈ ယၵ်း သဵတ်ႇ၊ သ ဢေတၢင်ႇ တၽႅတ်ႈ ယၵ်းၸမ်ႈ သဵတ်ႈ၊ သ ဢေတၢင်ႇ တၽႅတ်ႈ ၸမ်ႈၼႃႈ သဵတ်း၊ သ ဢေတၢင်ႇ တၽႅတ်ႈ ၸမ်ႈတႂ်ႈ သဵတ်ႉ၊ သ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ သဵတ်ႊ။ သဵတ် သဵတ်ႇ သဵတ်ႈ သဵတ်း သဵတ်ႉ သဵတ်ႊ။ တ ဢေတၢင်ႇ တၽႅတ်ႈ တဵတ်၊ တ ဢေတၢင်ႇ တၽႅတ်ႈ ယၵ်း တဵတ်ႇ၊ တ ဢေတၢင်ႇ တၽႅတ်ႈ ယၵ်းၸမ်ႈ တဵတ်ႈ၊ တ ဢေတၢင်ႇ တၽႅတ်ႈ ၸမ်ႈၼႃႈ တဵတ်း၊ တ ဢေတၢင်ႇ တၽႅတ်ႈ ၸမ်ႈတႂ်ႈ တဵတ်ႉ၊ တ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ တဵတ်ႊ။ တဵတ် တဵတ်ႇ တဵတ်ႈ တဵတ်း တဵတ်ႉ တဵတ်ႊ။ ထ ဢေတၢင်ႇ တၽႅတ်ႈ ထဵတ်၊ ထ ဢေတၢင်ႇ တၽႅတ်ႈ ယၵ်း ထဵတ်ႇ၊ ထ ဢေတၢင်ႇ တၽႅတ်ႈ ယၵ်းၸမ်ႈ ထဵတ်ႈ၊ ထ ဢေတၢင်ႇ တၽႅတ်ႈ ၸမ်ႈၼႃႈ ထဵတ်း၊ ထ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ထဵတ်ႉ၊ ထ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ထဵတ်ႊ။ ထဵတ် ထဵတ်ႇ ထဵတ်ႈ ထဵတ်း ထဵတ်ႉ ထဵတ်ႊ။ ၼ ဢေတၢင်ႇ တၽႅတ်ႈ ၼဵတ်၊ ၼ ဢေတၢင်ႇ တၽႅတ်ႈ ယၵ်း ၼဵတ်ႇ၊ ၼ ဢေတၢင်ႇ တၽႅတ်ႈ ယၵ်းၸမ်ႈ ၼဵတ်ႈ၊ ၼ ဢေတၢင်ႇ တၽႅတ်ႈ ၸမ်ႈၼႃႈ ၼဵတ်း၊ ၼ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၼဵတ်ႉ၊ ၼ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၼဵတ်ႊ။ ၼဵတ် ၼဵတ်ႇ ၼဵတ်ႈ ၼဵတ်း ၼဵတ်ႉ ၼဵတ်ႊ။ ပ ဢေတၢင်ႇ တၽႅတ်ႈ ပဵတ်၊ ပ ဢေတၢင်ႇ တၽႅတ်ႈ ယၵ်း ပဵတ်ႇ၊ ပ ဢေတၢင်ႇ တၽႅတ်ႈ ယၵ်းၸမ်ႈ ပဵတ်ႈ၊ ပ ဢေတၢင်ႇ တၽႅတ်ႈ ၸမ်ႈၼႃႈ ပဵတ်း၊ ပ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ပဵတ်ႉ၊ ပ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ပဵတ်ႊ။ ပဵတ် ပဵတ်ႇ ပဵတ်ႈ ပဵတ်း ပဵတ်ႉ ပဵတ်ႊ။ ၽ ဢေတၢင်ႇ တၽႅတ်ႈ ၽဵတ်၊ ၽ ဢေတၢင်ႇ တၽႅတ်ႈ ယၵ်း ၽဵတ်ႇ၊ ၽ ဢေတၢင်ႇ တၽႅတ်ႈ ယၵ်းၸမ်ႈ ၽဵတ်ႈ၊ ၽ ဢေတၢင်ႇ တၽႅတ်ႈ ၸမ်ႈၼႃႈ ၽဵတ်း၊ ၽ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ၽဵတ်ႉ၊ ၽ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ၽဵတ်ႊ။ ၽဵတ် ၽဵတ်ႇ ၽဵတ်ႈ ၽဵတ်း ၽဵတ်ႉ ၽဵတ်ႊ။ မ ဢေတၢင်ႇ တၽႅတ်ႈ မဵတ်၊ မ ဢေတၢင်ႇ တၽႅတ်ႈ ယၵ်း မဵတ်ႇ၊ မ ဢေတၢင်ႇ တၽႅတ်ႈ ယၵ်းၸမ်ႈ မဵတ်ႈ၊ မ ဢေတၢင်ႇ တၽႅတ်ႈ ၸမ်ႈၼႃႈ မဵတ်း၊ မ ဢေတၢင်ႇ တၽႅတ်ႈ ၸမ်ႈတႂ်ႈ မဵတ်ႉ၊ မ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ မဵတ်ႊ။ မဵတ် မဵတ်ႇ မဵတ်ႈ မဵတ်း မဵတ်ႉ မဵတ်ႊ။ ယ ဢေတၢင်ႇ တၽႅတ်ႈ ယဵတ်၊ ယ ဢေတၢင်ႇ တၽႅတ်ႈ ယၵ်း ယဵတ်ႇ၊ ယ ဢေတၢင်ႇ တၽႅတ်ႈ ယၵ်းၸမ်ႈ ယဵတ်ႈ၊ ယ ဢေတၢင်ႇ တၽႅတ်ႈ ၸမ်ႈၼႃႈ ယဵတ်း၊ ယ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ယဵတ်ႉ၊ ယ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ယဵတ်ႊ။ ယဵတ် ယဵတ်ႇ ယဵတ်ႈ ယဵတ်း ယဵတ်ႉ ယဵတ်ႊ။ လ ဢေတၢင်ႇ တၽႅတ်ႈ လဵတ်၊ လ ဢေတၢင်ႇ တၽႅတ်ႈ ယၵ်း လဵတ်ႇ၊ လ ဢေတၢင်ႇ တၽႅတ်ႈ ယၵ်းၸမ်ႈ လဵတ်ႈ၊ လ ဢေတၢင်ႇ တၽႅတ်ႈ ၸမ်ႈၼႃႈ လဵတ်း၊ လ ဢေတၢင်ႇ တၽႅတ်ႈ ၸမ်ႈတႂ်ႈ လဵတ်ႉ၊ လ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ လဵတ်ႊ။ လဵတ် လဵတ်ႇ လဵတ်ႈ လဵတ်း လဵတ်ႉ လဵတ်ႊ။ ဝ ဢေတၢင်ႇ တၽႅတ်ႈ ဝဵတ်၊ ဝ ဢေတၢင်ႇ တၽႅတ်ႈ ယၵ်း ဝဵတ်ႇ၊ ဝ ဢေတၢင်ႇ တၽႅတ်ႈ ယၵ်းၸမ်ႈ ဝဵတ်ႈ၊ ဝ ဢေတၢင်ႇ တၽႅတ်ႈ ၸမ်ႈၼႃႈ ဝဵတ်း၊ ဝ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ဝဵတ်ႉ၊ ဝ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ဝဵတ်ႊ။ ဝဵတ် ဝဵတ်ႇ ဝဵတ်ႈ ဝဵတ်း ဝဵတ်ႉ ဝဵတ်ႊ။ ႁ ဢေတၢင်ႇ တၽႅတ်ႈ ႁဵတ်၊ ႁ ဢေတၢင်ႇ တၽႅတ်ႈ ယၵ်း ႁဵတ်ႇ၊ ႁ ဢေတၢင်ႇ တၽႅတ်ႈ ယၵ်းၸမ်ႈ ႁဵတ်ႈ၊ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း၊ ႁ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ႁဵတ်ႉ၊ ႁ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ႁဵတ်ႊ။ ႁဵတ် ႁဵတ်ႇ ႁဵတ်ႈ ႁဵတ်း ႁဵတ်ႉ ႁဵတ်ႊ။ ဢ ဢေတၢင်ႇ တၽႅတ်ႈ ဢဵတ်၊ ဢ ဢေတၢင်ႇ တၽႅတ်ႈ ယၵ်း ဢဵတ်ႇ၊ ဢ ဢေတၢင်ႇ တၽႅတ်ႈ ယၵ်းၸမ်ႈ ဢဵတ်ႈ၊ ဢ ဢေတၢင်ႇ တၽႅတ်ႈ ၸမ်ႈၼႃႈ ဢဵတ်း၊ ဢ ဢေတၢင်ႇ တၽႅတ်ႈ ၸမ်ႈတႂ်ႈ ဢဵတ်ႉ၊ ဢ ဢေတၢင်ႇ တၽႅတ်ႈ ယၵ်းၶိုၼ်ႈ ဢဵတ်ႊ။ ဢဵတ် ဢဵတ်ႇ ဢဵတ်ႈ ဢဵတ်း ဢဵတ်ႉ ဢဵတ်ႊ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ် ဢေတၢင်ႇ တၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်း တွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ပဵၼ်တၢင်ႇတၽႅတ်ႈ လႄႈ ဢေတၢင်ႇတၽႅတ်ႈ ၼႆၶႃႈၼေႃႈ။ ဝ တၢင်ႇ တၽႅတ်ႈ ၸမ်ႈတႂ်ႈ ဝိတ်ႉ၊ ဝ ဢပွတ်း ၵၢႆႇၶိုၼ်း ဝၢႆ၊ ဝိတ်ႉ ဝၢႆ။ လ တၢင်ႇ တၽႅတ်ႈ ၸမ်ႈတႂ်ႈ လိတ်ႉ၊ မ ၵၢႆႇၶိုၼ်း ၸမ်ႈတႂ်ႈ မႆႉ၊ လိတ်ႉ မႆႉ။ ႁ ဢေတၢင်ႇ တၽႅတ်ႈ ၸမ်ႈၼႃႈ ႁဵတ်း၊ ၼ ၶႄႈ ၸမ်ႈၼႃႈ ၼႃး၊ ႁဵတ်း ၼႃး။ ဝ ဢေတၢင်ႇ တၽႅတ်ႈ ၸမ်ႈၼႃႈ ဝဵတ်း၊ ပ ၶႄႈ ပႃ၊ ဝဵတ်း ပႃ။ ၸ ဢပွတ်း ၵၢႆႇၶိုၼ်း ၸမ်ႈၼႃႈ ၸၢႆး၊ ၽ တၢင်ႇ တၽႅတ်ႈ ယၵ်းၸမ်ႈ ၽိတ်ႈ၊ ၼ ၵၢႆႇၶိုၼ်း ၸမ်ႈတႂ်ႈ ၼႆႉ၊ ဢႃ မ ၽႅတ်ႈ ယၵ်း ဢမ်ႇ၊ သ တိုတ်းသွင် ယၵ်းၸမ်ႈ သူႈ၊ ယ တိုတ်းသွင် ယၵ်း ယူႇ၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ၽ တၢင်ႇ တ ၽႅတ်ႈ ယၵ်း ၽိတ်ႇ၊ ၸၢႆးၽိတ်ႈၼႆႉ ဢမ်ႇသူႈယူႇတီႈၽိတ်ႇ။ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၵ ၵႆႇၶိုၼ်း ၸမ်ႈတႂ်ႈ ၵႆႉ၊ ဢႄသႂ်ႇ လ ယၵ်း လႄႇ၊ ႁ ၶျႃး ႁႃ၊ ၸ တၢင်ႇ တ ၽႅတ်ႈ ၸမ်ႈၼႃႈ ၸိတ်း၊ ၼ ဢေတၢင်ႇ ၼ ၽႅတ်ႈ ၼဵၼ်၊ ပ တိုတ်းသွင် တၢင်ႇ၊ ၼ ၽႅတ်ႈ ယၵ်းၸမ်ႈ ပိူၼ်ႈ၊ မၼ်းၵႆႉလႄႇႁႃၸိတ်းၼဵၼ်ပိူၼ်ႈ။ ႁ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ဢ ၼ ၽႅတ်ႈ ဢၼ်၊ ၵ တၢင်ႇ တ ၽႅတ်ႈ ယၵ်း ၵိတ်ႇ၊ ႁ တိုတ်းသွင် ႁူ၊ ၵ တၢင်ႇ တ ၽႅတ်ႈ ယၵ်း ၵိတ်ႇ၊ တ ၶျႃး တႃ၊ ၵ ႁွႆႈၵႆႇၶိုၼ်း ၸမ်ႈၼႃႈ ၵွႆး၊ ၵ ႁွႆႈၵႆႇၶိုၼ်း ၸမ်ႈၼႃႈ ၵွႆး၊ ႁဵတ်းဢၼ်ၵိတ်ႇႁူၵိတ်ႇတႃၵွႆးၵွႆး။ ဢေသႂ်ႇ တ ၶျႃး ယၵ်း တေႃႇ၊ မ တၢင်ႇၶၢတ်ႇၵႅၼ်ႇ မီ၊ ပ ဢႃပွတ်း ၵႆႇၶိုၼ်း ယၵ်းၸမ်ႈ ပၢႆႈ၊ တ ဢေတၢင်ႇ တ ၽႅတ်ႈ ယၵ်း တဵတ်ႇ၊ ဢေသႂ်ႇ ၵ ၶျႃး ယၵ်းၸမ်ႈ ၵေႃႈ၊ ၵ ၵႆႇၶိုၼ်း ၸမ်ႈတႂ်ႈ ၵႆႉ၊ ၸ ဢႃပွတ်း င ၽႅတ်ႈ ယၵ်းၸမ်ႈ ၸၢင်ႈ၊ ၽ တၢင်ႇ တ ၽႅတ်ႈ ၸမ်ႈၼႃႈ ၽိတ်း၊ ၵ ၼ ၽႅတ်ႈ ၵၼ်၊ တေႃႇမီပၢႆႈတဵတ်ႇၵေႃႈ ၵႆႉၸၢင်ႈၽိတ်းၵၼ်။ ၶ တိုတ်းသွင် ၸမ်ႈၼႃႈ ၶူး၊ သ ႁွႆႈ ၼ ၽႅတ်ႈ သွၼ်၊ ၶ ဝ ၽႅတ်ႈ ၶဝ်၊ ဝ တၢင်ႇ တ ၽႅတ်ႈ ၸမ်ႈတႂ်ႈ ဝိတ်ႉ၊ ၶ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ၊ ဝ ၵႆႇၶိုၼ်း ၸမ်ႈတႂ်ႈ ဝႆႉ၊ ယ တိုတ်းသွင် ယၵ်း ယူႇ၊ ၶူးသွၼ်ၶဝ် ဝိတ်ႉၶွၼ်ႉဝႆႉယူႇ။ ဢေသႂ်ႇ ပ ၶျႃး ၸမ်ႈၼႃႈ ပေႃး၊ ၽ ၵၢင်ႇၵိင်ႇ ၽႂ်၊ ႁ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ၽ တၢင်ႇ တ ၽႅတ်ႈ ၸမ်ႈၼႃႈ ၽိတ်း၊ ဢေသႂ်ႇ တ တေ၊ ၺ ၶျႃး ၸမ်ႈၼႃႈ ၺႃး၊ ၶ ႁွႆႈ ၼ ၽႅတ်ႈ ၸမ်ႈတႂ်ႈ ၶွၼ်ႉ၊ ပေႃးၽႂ်ႁဵတ်းၽိတ်း တေၺႃးၶွၼ်ႉ။ ဢႄသႂ်ႇ လ ယၵ်း လႄႇ၊ ဢ ဝ ၽႅတ်ႈ ဢဝ်၊ တ တၢင်ႇ ၼ ၽႅတ်ႈ တိၼ်၊ ပ တၢင်ႇ တ ၽႅတ်ႈ ၸမ်ႈတႂ်ႈ ပိတ်ႉ၊ ၵ ၼ ၽႅတ်ႈ ၵၼ်၊ ဢေသႂ်ႇ ၵ ၶျႃး ယၵ်းၸမ်ႈ ၵေႃႈ၊ ဢ မ ၽႅတ်ႈ ယၵ်း ဢမ်ႇ၊ လ တၢင်ႇၶၢတ်ႇၵႅၼ်ႇ လီ၊ လႄႇဢဝ်တိၼ်ပိတ်ႉၵၼ်ၵေႃႈ ဢမ်ႇလီ။ ဢေသႂ်ႇ ပ ၶျႃး ယၵ်းၸမ်ႈ ပေႃႈ၊ ဢႄသႂ်ႇ မ ယၵ်းၸမ်ႈ မႄႈ၊ ၸ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ ၽ တၢင်ႇ တ ၽႅတ်ႈ ယၵ်းၸမ်ႈ ၽိတ်ႈ၊ ပ ဢေတၢင်ႇ ၼ ၽႅတ်ႈ ပဵၼ်၊ ၵ တိုတ်းသွင် ၼ ၽႅတ်ႈ ၸမ်ႈၼႃႈ ၵူၼ်း၊ ႁ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ၼ ၶျႃး ၸမ်ႈၼႃႈ ၼႃး၊ ပေႃႈမႄႈၸၢႆးၽိတ်ႈ ပဵၼ်ၵူၼ်းႁဵတ်းၼႃး။ ဝ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ဝဵတ်း၊ ပ ၶျႃး ပႃ၊ ဢေသႂ်ႇ သ သေ၊ ႁ ဢေတၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ၽ ၵ ၽႅတ်ႈ ၸမ်ႈၼႃႈ ၽၵ်း၊ ပ ၼ ၽႅတ်ႈ ပၼ်၊ ၸ ဢႃပွတ်း ၵႆႇၶိုၼ်း ၸမ်ႈၼႃႈ ၸၢႆး၊ ၽ တၢင်ႇ တ ၽႅတ်ႈ ယၵ်းၸမ်ႈ ၽိတ်ႈ၊ ဝဵတ်းပႃသေ ႁဵတ်းၽၵ်းပၼ်ၸၢႆးၽိတ်ႈ။ ဢေႃႈၶႃႈ ၽၵ်းတူဝ်ၼႆႉၼႆႉ ႁဝ်းၶႃႈ ပႆႇလႆႈႁဵၼ်းၼႆၶႃႈၼေႃႈ၊ တေမီးတီႈ ၵ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးဢၢၼ်ႇၸွမ်းၵၼ်ၼႆၶႃႈၼေႃႈ။ ဝိတ်ႉဝၢႆ လိတ်ႉမႆႉ ႁဵတ်းၼႃး ဝဵတ်းပႃ၊ ၸၢႆးၽိတ်ႈၼႆႉ ဢမ်ႇသူႈယူႇတီႈၽိတ်ႇ၊ မၼ်းၵႆႉလႄႇႁႃၸိတ်းၼဵၼ်ပိူၼ်ႈ၊ ႁဵတ်းဢၼ်ၵိတ်ႇႁူၵိတ်ႇတႃၵွႆးၵွႆး၊ တေႃႇမီးပၢႆႈတဵတ်ႇၵေႃႈ ၵႆႉၸၢင်ႈၽိတ်းၵၼ်၊ ၶူးသွၼ်ၶဝ် ဝိတ်ႉၶွၼ်ႉဝႆႉယူႇ၊ ပေႃးၽႂ်ႁဵတ်းၽိတ်း တေၺႃးၶွၼ်ႉ၊ လႄႇဢဝ်တိၼ်ပိတ်ႉၵၼ်ၵေႃႈ ဢမ်ႇလီ၊ ပေႃႈမႄႈၸၢႆးၽိတ်ႈ ပဵၼ်ၵူၼ်းႁဵတ်းၼႃး၊ ဝဵတ်းပႃသေ ႁဵတ်းၽၵ်းပၼ်ၸၢႆးၽိတ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်တွၼ်ႈၽိုၵ်းလူၼႆၶႃႈၼေႃႈ၊ တၢင်ႇတ ၽႅတ်ႈ လႄႈ ဢေတၢင်ႇတ ၽႅတ်ႈ ၼႆၶႃႈၼေႃႈ။ ဢေႃႈၶႃႈ သင်ဝႃႈ ပီႈၼွင်ႉၶဝ် ၸိူၵ်ႈၸႂ် ၶလိပ်ႉဝီႇတီႇဢူဝ်ႇဢၼ်ၼႆႉၼႆၵေႃႈ ယႃႇပေလိုမ်းၼႆၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလိုမ်းတၢင်းလင်ၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် မႄးတႅမ်ႈမႄးဢၢၼ်ႇၶိုၼ်းတၢင်းလင်ၼႆၶႃႈၼေႃႈ။ သင်ဝႃႈႁဵၼ်းလိၵ်ႈၸွမ်းၶႃႈၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၵိုတ်းလိုမ်းပွၵ်ႈၼႆႉၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။